မႂ်ႇသုင်ၶႃႈ။ ၶႃႈႁဝ်း ၼေႃႇၶမ်း သီႇပေႃႉၶႃႈ။ မိူဝ်ႈၼႆႉ တေမႃးႁွင်ႉၵႂၢမ်းၼႄ ၵႂၢမ်းလူင်ၶႃႈၼေႃႈ။ ဝၢတ်ႈဢေႃႈ တွၼ်ႈၼိုင်ႈ ဢမ်ႇပေႃးမေႃၶႃႈ။ ပဵၼ်ၵႂၢမ်းလူင် တေႁွင်ႉ ၵပ်းၵၢႆႇလူၺ်ႈလွင်ႈဢီႈသင် ဢၼ်ၼၼ်ႉတႄႉ ပႂ်ႉထွမ်ႇႁဵဝ်ႈလႄႈ ပႂ်ႉၸွႆႈတူၺ်း ပႂ်ႉဝူၼ်ႉတူၺ်းဢဝ်ၵၼ်ၼေႃႈ။ ၵူၺ်းၵွၼ်ႇတေႁွင်ႉတႄႉၵေႃႈ တေလၢတ်ႈၵႂၢမ်းထႆးဢိတ်းၼိုင်ႈ ယွၼ်ႉပိူဝ်ႈဝႃႈ မီးတႆးၵေႃႉပဵၼ်ထႆး ပီႈၼွင်ႉထႆးၶဝ်ၵေႃႈ ၶႂ်ႈထွမ်ႇၶႂ်ႈငိၼ်းၼႆၶႃႈ။ สวัสดีเพื่อนๆ ชาวเฟซทุกท่านครับ ผมหน่อคำ สีป้อครับ วันนี้จะมาร้องเพลงที่คนไตเรียกว่าความหลงนะครับ ความหลงนี่เป็นของเก่าแก่ที่คนไตเราร้องมาตั้งแต่สมัยโบราณนะครับ มีมาก่อนชาติไตนะครับ ไม่มีดนตรีประกอบ อีกชื่อหนึ่งจะเรียกว่า ความน้ำเต้านะครับ ทำไมต้องเรียกน้ำเต้า เพราะว่าคนไตเราจะนั่งหันหน้าต่อกัน แล้วก็ตรงกลางจะมีน้ำเต้าดินนะครับ ที่ทำจากดิน เรียกว่าน้ำเต้า อีกชื่อหนึ่งก็ว่าความน้ำเต้า อีกชื่อหนึ่งก็ว่าความหลงนะครับ มีสองชื่อ วันนี้จะมาร้องเพลงเกี่ยวกับอะไรนั้น ผมยังไม่บอกครับ ถ้าท่านฟังไปแล้วก็ให้ท่านช่วยถามคนรอบข้างดูว่า เอ๊ะ ผมกำลังร้องเกี่ยวกับอะไรนะครับ ขอเชิญรับฟังครับ သူင်ဝႃႈ တွင်းဢဝ်သၵ်းၵမ်းလူးၼႃႈ ပိူၼ်ႈဝႃႈ ၶိူဝ်းၶမ်ၵႆႉၵႂႃႇ ပူႇယုမ်ႇၼၢမ်ႇဝၼ်းၼႆႉဢေႃႈ။ သူင်ဝႃႈ ငပိတူႇတူႇယူႇယူႇ ၵေႃႈလႄႈ ၶူဝ်းလေႃးၶၢမ်ႇဢိုၼ်ၶဝ်ႈလူင်းၶေႃး။ သူင်ဝႃႈ တူၺ်းလူးၵိူဝ် ထူဝ်ႇၼမၢၵ်ႇၽိတ်း ၽၵ်းၵၢတ်ႇ ၸဵမ်ယွတ်ႈၽၵ်းၸေႃး လေႃးမၢၵ်ႇၵေႃႇပျၢၼ်ႇ ၵမ်ၸေႃႉၵမ်ၵေႃႉၵမ်ယွင်ႈၼႆဢေႃႈ ပိူၼ်ႈဝႃႈၼေႃႈ။ သူင်ဝႃႈၼႆၵေႃႈ ႁၼ်ပဵၼ်ၶိူဝ်းၶိူဝ်းယႂ်ႇယႂ်ႇ လုၵ်ႈတႆးၸႅတ်ႈတႆးၸၢင်ႈ မင်ႇၵလႃႇသွင် ၵူပ်ႉၵူႈႁွမ်သွင်ဝၼ်းၼႆႉ ပွင်လိၵ်ႈလၢႆးပၢႆႉႁဵတ်း ပေႉမႃးၸူၵ်းၼဵတ်ႈ တီႈမၼ်းဢမ်ႇပေႃးထၢၼ်ႇပဵၼ်တႆး။ သင်ဝႃႈ ပေႃးတေယၵ်ႉၵႂႃႇႁၼ်သႂ်ႇ ၸိုဝ်ႈၼၢင်းၼွင်ႉၼူၼ်း မွၵ်ႇၼႄဝႆႉတၢင်းၼႂ်း ဢၼ်ၼႆႉတႆးတႄႉတႆးၸႅတ်ႈ ၼင်ႇၵဝ်ႇမၢင်ၽဝ်ႇ တီႈသွင်ၸွမ်းပိူၼ်ႈႁဵတ်းၼၼ်ႉ တီႈသွင်ၸွမ်းပိူၼ်ႈႁဵတ်းၼၼ်ႉယူႇဢေႃႈၼေႃႈ။ သင်ဝႃႈ တူၺ်းလူး ၶဝ်ဝႃႈ တႆးယဵၼ် ယဵၼ်တႆးၼႆႉ မၼ်းႁွၼ်မိူၼ်ၵၼ်ၼေႃႈ။ သင်ဝႃႈ ယဵၼ်တႆးၼႆႉ မၼ်းၵေႃႈ ဢမ်ႇထၢၼ်ႇမီးၼမ် မိူၼ်ယိူင်ႈတႆးယဵၼ်။ သင်ဝႃႈ ႁၼ်ယဝ်ႉ မၢင်ၶႃႈၼႃႇ ၸႂ်လိၵ်ႈၸွမ်းၸိူဝ်ႉၶိူဝ်း လုၵ်ႈတႆး ဢမ်ႇမီးထၢၼ်ႇၵၢၼ်ႁဵၼ်း ယဵၼ်တႄႉယဵၼ်ဝႃႈၼႃႇၼႃႇ ၵွႆထႅင်ႈပႃး ၽဵင်ႇၶိူဝ်းလႄႈ ၽႃႇသႃႇတၢင်းလၢတ်ႈ ၽိတ်းၽူၼ်ၼၼ်ႉယဝ်ႉၼေႃႈ။ သင်ဝႃႈၼႆၵေႃႈ လီၵူဝ်ဢလႃး ဝၢႆးမႃး ၸိူဝ်ႉၶိူဝ်းလုၵ်ႈတႆး ၸႅတ်ႈတႆးၸၢင်ႈ တီႈသၢၼ်သိၼ်သူၼ်ယဝ်ႉ။ သင်ဝႃႈ တႆးၸႃႇတိၸၢင်ႈၸႅတ်ႈ ယွမ်းပႅတ်ႈၶိူဝ်းၸဝ်ႈၵဝ်ႇ ၵႂႃႇသဝ်းႁူမ်ႈၵိုၵ်းၸူၼ် ၵူၼ်းသိၼ်တႆးမၼ်းတေႃႇ ပိူၼ်ႈပေႃးလႆႈၵျေႃႇထွတ်ႇဢဝ် သိၼ်လၢႆးသုပ်း သင်ဝႃႈ ပိူၼ်ႈတေလႄႇလႄႇလိင်ႇလိင်ႇ ႁၵ်ႉၵိင်ႇတူၼ်တႆး တိုတ်ႉဢွၵ်ႇပႅတ်ႈ ၶူဝ်းၼုင်ႈၶူဝ်းမၼ်းတေႃႇ ၵဝ်ႇထူင်လႄႈလေႃး ၵုပ်းလွမ်ယၵ်ႉတူၺ်း ပိူၼ်ႈဢဝ်ၽႃႈလၢႆးပိုၼ်ႉႁွင်ႇ ၽလၼ်ႇထေႇမႃးသေ ၶိုင်ယႃႉယုင်ႈ ၽိင်ႈငႄႈၽိင်ႈထုင်း ဢၼ်တႆးႁႂ်ႈတႆးမူၺ်ႉတႆးၵွႆၼၼ်ႉယဝ်ႉၼေႃႈ။ သင်ဝႃႈ တူၺ်းလူး ၸဵမ်ဢၼ်လိုမ်းလိၼ် ထေးတိူင်းမိူင်းတႆး ယိင်းၸၢႆးလိၵ်ႈလၢႆးလႄႈ ၽႃႇသႃႇမၼ်း ၵႂႃႇၸွမ်းယႃႉၸွမ်းသွႆ ဢၼ်ႁႂ်ႈမၼ်းၵွႆဝၼ်းၼႆႉ ၵွႆပႅတ်ႈဢၼ်ၸႃႉၸိူဝ်ႉၸိူဝ်ႉၶိူဝ်း ဢမ်ႇပၼ်တင်ႈႁူင်းႁဵၼ်း သင်ဝႃႈ ၼိၵ်ႉၼိၵ်ႉၼၢမ်ၼၢမ် ပၼ်ၶၢမ်ႇၸႂ်ႉၵျေႃႉလုၵ်ႈတႆး တီႈဢမ်ႇပွင်ႇ ၶိုင်ဢၢင်ႈတၵ်းႁဵၼ်း ဢၼ်ၸၼ်ႉႁဵၼ်းလုၵ်ႈတႆးၵေႃႈ မၼ်းဢမ်ႇပွႆႇဢွင်ႇပၼ် ပေႉမိူင်းတႂ်ႈမိူင်းႁွင်ႇ ပေႃးလူႉသုမ်းၺၢၼ်ႇမၼ်း ပႅတ်ႈတင်းလိၼ်တႄႉၼေႃႈ။ ၸွင်ႇဝႃႈ တူၺ်းလူ ၸဵမ်သူၼ်လေႃးၼႃး ၸဵမ်ဢၼ်တၢင်းလူင်တၢင်းၵႃႈၵေႃႈ မၼ်းၸႂ်ႉတိုဝ်း ၽႃႇသႃႇဢွၼ်ႇမၼ်း ႁႂ်ႈမႃးၵဵဝ်ႇမႃးၵိၼ်ၼႆ။ လိၼ်ထုင်ႉမိူင်းၸိုင်ႈတႆး ႁႂ်ႈၸွမ်းၸႂ်ႉတိုဝ်း လိၵ်ႈမၼ်း တေႃႇပေႃးႁွတ်ႈႁၢင်ၼႃး။ ၸင်ႇဝႃႈ ၸဵမ်လဵၵ်ႉၸဵမ်ယႂ်ႇ မႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇလုၵ်ႈတႆး လႆႈတိုဝ်းၸႂ်ႉငိုၼ်းငူၺ်ႇ ဝၢင်းၸေႈၶႅပ်းပျႃး ပၢႆလၢတ်ႈပႃးၸႂ်ႉပႃးလိၵ်ႈ တၢင်းၽႃႇသႃႇၵႂႃႇ ႁဵတ်းတႃႇမႃးၵဵဝ်ႇမႃးဢိုၼ် မႃးၵဵဝ်ႇမႃးဢိုၼ်တႄႉၼေႃႈ။ ၼႆႉၵေႃႈၼႆၶႃႈ။ ၵႂၢမ်း ဢၼ်ၼႆႉပဵၼ်လမ်ႇၵႂၢမ်းလူင်ၼႆၶႃႈၼေႃႈ။ ครับ ก็มีประมาณนี้ครับ อันนี้เรียกว่าทำนองความหลงนะครับ ส่วนที่เป็นความหมายนะครับ ก็ขอให้ท่านช่วยถามคนข้างเคียงดูนะครับ เอ๊ะ หน่อคำสี่ป้อเขาร้องแปลว่าอะไรนะครับ ก็ขอบคุณครับที่รับฟัง ขอบคุณครับ สวัสดีครับ